ၶၢဝ်ႇၵူၼ်းထႆးၶဝ်ဢမ်ႇႁၢၼ်ႉၸႂ် ယွၼ်ႉပိူဝ်ႈဝႃႈ ၸၢဝ်းဝႃႉလႅင်ၶဝ်မႃးယူႇၼႂ်းၼႃႈလိၼ်ထႆး ပၢႆၸႂ်ႉပႃးၸိုဝ်ႈၸိူဝ်ႉၶိူဝ်းႁိူၼ်းၶဝ်။ သိုဝ်ႇၶၢဝ်ႇထႆး PPTV ဢွၵ်ႇၵႂႃႇဝႃႈ တီႈဝၢၼ်ႈလွႆၸၢၼ်း ၸႄႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆးၼၼ်ႉ ၵူၼ်းဝၢၼ်ႈၶဝ်ဢမ်ႇႁၢၼ်ႉၸႂ် လႆႈႁၼ်ၸၢဝ်းဝႃႉလႅင် ဢၼ်ပဵၼ်ၵူၼ်းတၢင်ႇမိူင်း ၶၢႆႉမႃးယူႇသဝ်း တီႈသၢပ်ႇဝၢၼ်ႈၶဝ် တင်းၼမ်တင်းလၢႆသေ ပၢႆဢမ်ႇၵႃး တီႈဝတ်းဝႆႉမႆႉၽင်ၵေႃႈ ဢဝ်ၸိုဝ်ႈၸိူဝ်ႉၶိူဝ်းထႆးၶဝ် ၸႂ်ႉတိုဝ်းဝႆႉၼႆယဝ်ႉ။ ၵူၼ်းဝၢၼ်ႈလွႆၸၢၼ်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ၸိူဝ်းၶဝ်ၼၼ်ႉ မိူဝ်ႈတႄႇမၼ်း မီးမွၵ်ႈ 20 ထိုင် 30 ၵူၺ်း။ ဝၢႆးၼႆႉမႃး ၸူဝ်ႈပီႈၸူဝ်ႈၼွင်ႉၶဝ်သေ မႃးယူႇတဵမ်မူႇဝၢၼ်ႈ။ ၸိူဝ်းၶဝ်မီးငိုၼ်း ႁဵတ်းႁိူၼ်းၶႅမ်ႉၶႅမ်ႉ မီးသူၼ် မီးၵႃး ႁဵတ်းႁိူၼ်းၵေႃႈ ဢမ်ႇၸၢင်ႈၵူၼ်းပိုၼ်ႉတီႈ ၶဝ်ၼင်ႇၵၼ် ၶိုၼ်းၸွႆႈၵၼ်ႁဵတ်းႁင်းၵူၺ်းၶဝ်ၵူၺ်း။ ဢၼ်လီတူၵ်းၸႂ်ၼႃႇၼႆႉ ၶဝ်ယိပ်းဝတ်းဝႆႉမၢႆၽင်ႁူဝ်သုၼ် ဢမ်ႇၸႂ်ႈၵူၼ်းထႆးသေတႃႉ သမ်ႉဢဝ်ၸိုဝ်ႈၸိူဝ်ႉၶိူဝ်းႁိူၼ်း ၼၢမ်းသၵုၼ်း ၵူၼ်းဝၢၼ်ႈၶဝ်ၵႂႃႇၸႂ်ႉ။ ယွၼ်းၵေႃႈဢမ်ႇယွၼ်း ၶႂၢင်ႉၸဝ်ႈမၼ်းၵေႃႈ ဢမ်ႇလႆႈႁူႉၸွမ်းသင်ၼႆယဝ်ႉ။ ယွၼ်ႉပိူဝ်ႈဝႃႈ မီးၵူၼ်းဝၢၼ်ႈမႃးပွင်ႉၶၢင်းတိူင်ႇလၢတ်ႈလႄႈ မိူဝ်ႈဝၼ်းထီႉ 8၊ 6 လိူၼ် 2025 ၼႆႉ ပလၢတ်ႇဢမ်းၽိူဝ်း ၵႅမ်ၽူႈၵွၼ်းၸႄႈဝဵင်းၵဵင်းသႅၼ် ၸင်ႇႁွင်ႉပၢင်ၵုမ် ၽူႈယႂ်ႇၵူၼ်းဝၢၼ်ႈလႄႈ ဢိၵ်ႇတင်းၵူၼ်းဝၢၼ်ႈသေ ပႃးတင်းၵူၼ်းယိပ်းဝႆႉႁူဝ်သုၼ် ဢမ်ႇၸႂ်ႈၵူၼ်းထႆး ၼႂ်းဝၢၼ်ႈၼၼ်ႉ တင်းသဵင်ႈ 135 ၵေႃႉ မွၵ်ႇလၢတ်ႈသပ်းလႅင်းပၼ် လွင်ႈၶွင်ႈၶမ်ၸႂ်ၶဝ်။ ၵႅမ်ၽူႈၵွၼ်းၸႄႈဝဵင်းလၢတ်ႈဝႃႈ ၵူၼ်းၸိူဝ်းၼၼ်ႉ ၵမ်ႈၽွင်ႈမႃးၵူပ်ႉၵူႈပဵၼ်ႁိူၼ်းၸွမ်းၵူၼ်းထႆးလႄႈ မီးၸိုဝ်ႈၸိူဝ်ႉၶိူဝ်းႁိူၼ်းထႆး၊ ၵမ်ႈၽွင်ႈဢမ်ႇမီးၸိုဝ်ႈၸိူဝ်ႉၶိူဝ်းႁိူၼ်း။ မိူဝ်ႈၸဝ်ႈၼႃႈတီႈထၢမ်ၼၼ်ႉ ဢမ်ႇႁူႉတေတွပ်ႇၸိူင်ႉႁိုဝ်လႄႈ တွပ်ႇၸိုဝ်ႈၸိူဝ်ႉၶိူဝ်းႁိူၼ်းၼၢႆးၸၢင်ႈၵႂႃႇၵေႃႈမီး။ မိူဝ်ႈလုၵ်ႈလၢင်းၶဝ်ၵိူတ်ႇမႃးၵေႃႈ လႆႈၸိုဝ်ႈၸိူဝ်ႉၶိူဝ်းႁိူၼ်းထႆးၵႂႃႇ။ ၵူၺ်းၵႃႈ မိူဝ်ႈႁဵတ်းပၼ်ဝႆၼၼ်ႉ တေမီးၽူႈၵမ်ႉထႅမ်ပၼ် ၽူႈလႂ်ၵေႃႈၵမ်ႉထႅမ်ပၼ်ၶဝ်ၼႆ လူဝ်ႇလႆႈၶိုၼ်းၵူတ်ႇထတ်းတူၺ်း ၵမ်းၵေႃႉၵေႃႉသေၵွၼ်ႇ။ ဢၼ်ဝႃႈၵူၼ်းဝႃႉလႅင်မႃးယူႇၼႆၼၼ်ႉတႄႉ ဢမ်ႇၸႂ်ႈပဵၼ်တႆးလိုဝ်ႉတႆးလူင်လႄႈ ပလွင်ၵူၺ်းၼႆယဝ်ႉ။